မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈၽေးသၽႃႇဝၼႆႉၶႃႈ။ ၼႆႉၵေႃႈ ၼမ်ႉထူမ်ႈတီႈမိူင်းႁူမ်ႈတုမ်ၶႃႈၼႃႇ တိူဝ်ႉၶိူဝ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းပၢႆႈၽေးတင်းၼမ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢိင်ၼိူဝ်ၾူၼ်တူၵ်းမႃးလၢႆဝၼ်းထပ်းၵၼ်ႁေၵေႃႈ ႁဵတ်းႁႂ်ႈမႄႈၼမ်ႉၼႆႉ ၼွင်းလူၼ်ႉၾင်ႇသေ လႆၶဝ်ႈထူမ်ႈၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းၶျီးၽုၺ်ႇ ၸႄႈမိူင်းၶၢင်ၼၼ်ႉၶႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်းသေၵေႃႈ ႁဵတ်းႁႂ်ႈၼမ်ႉမႄႈၶႃႉၼၼ်ႉ သုင်ၶိုၼ်ႈၼွင်းလူၼ်ႉၾင်ႇသေလႄႈ ပိုၼ်ႉတီႈတႅမ်ႇ ပိုၼ်ႉတီႈဢၼ်ယူႇႁိမ်းၸမ်ၾင်ႇၼမ်ႉၸိူဝ်းၼၼ်ႉၼႆႉ ၺႃးၼမ်ႉထူမ်ႈၵႂႃႇတင်းၼမ်။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၼမ်ႉတႄႇၶိုၼ်ႈမႃးၸဵမ်မိူဝ်ႈဝၼ်းထီႉ 30 ၼၼ်ႉယဝ်ႉၶႃႈ။ ၼမ်ႉထူမ်ႈၼႆႉၵေႃႈ တေလႆႈဝႃႈၶႂ်ႈႁၢဝ်ႈႁႅင်းဝႆႉၶႃႈဢေႃႈ။ ႁိူၼ်းယေးဢၼ်မီးဝႆႉတီႈႁိမ်းၾင်ႇၼမ်ႉ မီးၸမ်ၾင်ႇၼမ်ႉ ဢၼ်ယူႇဝႆႉပိုၼ်ႉတီႈတႅမ်ႇၸိူဝ်းၼႆႉၶႃႈ ၺႃးထူမ်ႈၵႂႃႇတင်းၼမ်ၶႃႈဢေႃႈ။ ပႃးၸဵမ်ပၢင်သဝ်းၵူၼ်းပၢႆႈၽေး ဢၼ်တင်ႈဝႆႉၸိူဝ်းၼၼ်ႉၼႆၵေႃႈ လႆႈထုၵ်ႇၺႃးၼမ်ႉထူမ်ႈၵႂႃႇၶႃႈ။ ၼမ်ႉထူမ်ႈပီၼႆႉၵေႃႈ တေလႆႈဝႃႈႁၢဝ်ႈႁႅင်းဝႆႉၶႃႈဢေႃႈ။ ၼမ်ႉၼႆႉမၼ်းမႃးဝႆး ယဝ်ႉၵေႃႈၵိုင်ႉၵၢင်ႉၶိုၼ်ႈဝႆး ႁဵတ်းၸိူင်ႉၼႆလႄႈ ၶၢဝ်းယၢမ်းတႃႇတေၵဵပ်းၶူဝ်းၶွင် သင်ဝႃႈၸိူင်ႉၼႆၵေႃႈ သမ်ႉပေႃးဢမ်ႇမီးဝႃႈၼႆၶႃႈ။ ဢၼ်တီႈၼမ်ႉထူမ်ႈႁႅင်းၼႃႇၼႆႉတႄႉၵေႃႈ တေပဵၼ်တီႈပွၵ်ႉလိသေႃး ပွၵ်ႉၵၼ်ႇပၢႆႇ ဢိၵ်ႇတင်းပွၵ်ႉဢူၵ်းၵၢပ်ႇ ၸိူဝ်းၼႆႉၼႆၶႃႈ။ ၼမ်ႉထူမ်ႈႁေၵေႃႈ ၾူၼ်တူၵ်းၼမ်ႉထူမ်ႈၼမ်ႉၼွင်းသေ ၼမ်ႉၼႆႉမၼ်းၵိုင်ႉၵၢင်ႉသုင်မႃးလႄႈ ပိုၼ်ႉတီႈတႅမ်ႇၸိူဝ်းၼၼ်ႉၶႃႈ ဢမ်ႇတၼ်းလႆႈၵဵပ်းၶူဝ်းၶွင်ဢီႈသင် ႁဵတ်းၸိူင်ႉၼႆဢေႃႈ။ ၵူၼ်းမိူင်းပိုၼ်ႉတီႈ ယဝ်ႉၵေႃႈ ၵူၼ်းပၢႆႈၽေးၸိူဝ်းၼႆႉ ႁူပ်ႉထူပ်းၺႃးၼမ်ႉထူမ်ႈ တင်းၼမ်တင်းလၢႆ လႆႈဢွၼ်ၵၼ်ၵႂႃႇသွၼ်ႈယူႇသဝ်းဝႆႉတီႈ ဝတ်ႉၵျွင်းဝႃႇ ၼိူဝ်လွႆ ပိုၼ်ႉတီႈဢၼ်သုင်ၸိူဝ်းၼႆႉ ဝႃႈႁဵတ်းၼႆၶႃႈဢေႃႈ။ တၢင်းၾၢႆႇၾိင်ႈၾႃႉရႃႇသီႇၶဝ်ၼႆႉၵေႃႈ ပိုၼ်ၽၢဝ်ႇဝႃႈ ငဝ်းလၢႆးမိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈတမ်းၸႂ်ၼၼ်ႉၶႃႈၼေႃႈ ႁႂ်ႈတိူဝ်းလႆႈၾၢင်ႉသတိၵၼ်ဝႆႉယူႇသေၵမ်း ဝႃႈႁဵတ်းၼႆ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ DVB ဢွၵ်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈၼႃႇ သင်ဝႃႈၶႃႈဢေႃႈ ၸိုဝ်ႈသဵင် ၸိုဝ်ႈဝၢၼ်ႈဝဵင်း မၼ်းပိူင်ႈဝႃႈႁၢင်ႈဝႃႈႁဵတ်းၸိူင်ႉၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈ လႄႈပီႈၼွင်ႉၶႃႈ ၽိူမ်ႉထႅမ်မႃးပၼ်သေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈလီတူၵ်းၸႂ်ၶႃႈၼႃႇ။ မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼၼ်ႉၼႆ မၼ်းပဵၼ်ၶလိပ်ႉဝီႇတီႇဢူဝ်ႇဝႃႈ ၼမ်ႉၼွင်းယဝ်ႉၼႆ ၶၢတ်ႈႁၢင်ႈဝႃႈ ၼမ်ႉၼွင်းၵူၺ်းၶႃႈၼႃႇ။ ဢၵျွင်းဝႃႈ မၼ်းၼႆႉၵေႃႈ သမ်ႉပေႃးလူၼ်ႉၾင်ႇသေ လႆၶဝ်ႈထူမ်ႈၸွမ်းဝၢၼ်ႈ ၸွမ်းပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇယဝ်ႉ ႁဵတ်းၸိူင်ႉၼႆၼေႃႈ။ ပိုၼ်ႉတီႈဢၼ်ၵူၼ်းပၢႆႈၽေး ပၢႆႈၽေးလႄႈ သိုပ်ႇပၢႆႈထႅင်ႈဝႃႈ သင်ဝႃႈၸိူင်ႉၼႆၶႃႈၼႃႇ။ ၼႆႉၵေႃႈ ပဵၼ်လွင်ႈတီႈဢၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်းၶႃႈၼေႃႈ ၸိူဝ်းဢၼ်ယူႇဝႆႉတီႈႁိမ်းၾင်ႇၼမ်ႉ ဝႃႈႁၢင်ႈဝႃႈ ပေႃးတေလႆႈၾၢင်ႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ ၼႆႉပီႈၼွင်ႉၶႃႈ တူၺ်းၶႃႈလူး သမ်ႉပေႃးႁွတ်ႈထိုင်လင်ၶႃႈၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၶႃႈၼႃႇ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ပီႈၼွင်ႉၶႃႈၵေႃႈလၢႆၶႃႈၼေႃႈ သင်ဝႃႈမီးၶၢဝ်းယၢမ်းၼႆၵေႃႈ မႃးႁူမ်ႈဢုပ်ႇဢူဝ်းၸွမ်းၵၼ်ၶႃႈ။ ဢေႃႈ ဢၼ်တၢင်းႁၼ်ထိုင်တီႈၶႃႈဢၢၼ်ႇၼႆႉတႄႉၵေႃႈ တေပဵၼ်တၢင်းႁၼ်ထိုင်တီႈၼႂ်း ယူႇထုပ်ႉ ၶႃႈၼႃႇ။ ၽႂ်လႂ်တီႈပႆႇလႆႈ ၾေႃးလူဝ်း ၶႃႈဝႆႉတၢင်းၼႆႉၵေႃႈ ၶႅၼ်းတေႃႈ မႃးတိတ်းတၢမ်း ၾေႃးလူဝ်း သေၵမ်းၼႆၶႃႈ။ တီႈၼႆႈၼႆႉ ၶႃႈတေတၢင်ႇဝႆးၶႃႈၼေႃႈ တေတၢင်ႇဝႆး ယဝ်ႉၵေႃႈ မၢင်ပွၵ်ႈၵေႃႈ တေတၢင်ႇတီႈၼႆႈၵူၺ်း တၢင်ႇတီႈဢမ်ႇတၢင်ႇ ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈ။ မႂ်ႇသုင်ၵၢင်ၼႂ်ၸဝ်ႈၶႃႈ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ပီႈၼွင်ႉသႅၼ်ဝီႁဝ်းၶႃႈ။ မိူဝ်ႈၼႆႉၵေႃႈ မီးပႃးၶၢဝ်ႇသႅၼ်ဝီၶႃႈၼေႃႈ။ မႃးထႅင်ႈၶႃႈ ၶမ်းသႃႇဢေးလူ မၼ်းၼၢင်းတႄႉ ယုမ်ႇၸႂ်မႃး ၶၢဝ်းတၢင်းႁိုင်သမ်ႉ ၺႃးယွၵ်ႇလႅၼ် ၼၼ်ႉယဝ်ႉၶႃႈ။ မိူဝ်ႈလဵဝ် လွင်ႈယွၵ်ႇလႅၼ်ဝႃႈသင်ဝႃႈ ၸိူင်ႉၼႆၼႆႉ ဢလူဝ်ႇ မၼ်းမီးၸွတ်ႇမီးၸေးၶႃႈၼႃႇ လီၵူဝ်တႄႉတႄႉယဝ်ႉၼႆၶႃႈ။ မႃးထႅင်ႈၶႃႈ ပီႈၸၢႆးၶၢႆႇဝိၼ်းႁဝ်းၶႃႈၼေႃႈ ၶႅမ်ႉတႄႉယဝ်ႉၶႃႈ တီႈမႃးပၼ်တၢင်းႁူႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းတီႈလႆႈၸႂ်ၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ တႅမ်ႈမႃးၼမ်ၼမ် ပၼ်တၢင်းႁၼ်ထိုင်ၼမ်ၼမ်ၼႆၵေႃႈ ၼႄႉၼွၼ်းဝႃႈ ၶႃႈၶဝ် ၶႃႈၵေႃႈမီးႁႅင်းၸႂ်ၼႃႇ။ မိူၼ်ၸိူင်ႉၼင်ႇပီႈၼွင်ႉၶႃႈ တဵၵ်းလၢႆႉ တဵၵ်းသျႄးပၼ် ဝႃႈပၼ်ၶွမ်းမႅၼ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၵေႃႈ မၼ်းၵေႃႈတေမီးၽွၼ်းလီ တွၼ်ႈတႃႇၵူၼ်းတင်းၼမ်ၵူၺ်း ဢမ်ႇၵႃး တူဝ်ၵူၼ်းဢွၵ်ႇမႃးလၢတ်ႈ မၼ်းၵေႃႈမီးႁႅင်းၸႂ်ပႃးၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢေႈ ပေႃးဝႃႈႁဝ်းမႃးထွမ်ႇတူၺ်း ၵဵဝ်ႇၵပ်းလွင်ႈပိူင်ဝႃႈသင်ဝႃႈၸိူင်ႉၼႆ ပေႃးဝႃႈသျႄးၵႂႃႇတီႈငဝ်ႈတိုၼ်းမၼ်းဝႃႈသင်ဝႃႈၸိူင်ႉၼႆ မၼ်းပဵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ ၶေႃႈမုၼ်းဝႃႈ ပႃးၸဵမ်ၶႅပ်းႁၢင်ႈ ၵူႈသမ်ႇသႅၼ်းပိူင်ၼႆၶႃႈ ႁဝ်းၼႆႉၵေႃႈ ထတ်းမႃးလီၼႃႇယဝ်ႉၼၼ်ႉၶႃႈၼႃႇၼေႃႈ။ ၶႃႈ ႁဵတ်းသင်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ဢၼ်ၶလိပ်ႉဝီႇတီႇဢူဝ်ႇၶႃႈ သၢႆမွၵ်ႇႁွမ်ၼႆႉ ႁၢင်ႈမိူၼ်ၸိူင်ႉၼင်ႇဝႃႈ ႁၢင်ႈသိုၵ်းႁႃႉ ႁၢင်ႈသိင်ႇၼႃႇ မၼ်းတေမီးၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ သျႄးၵႂႃႇသင်ဝႃႈၸိူင်ႉၼႆ မၼ်းဢမ်ႇလႆႈမႆႈၸႂ်ၼၼ်ႉၼႃႇ။ ပေႃးဝႃႈသိုဝ်ႈသိုဝ်ႈၵေႃႈ ၼေႃႈ ႁဝ်းလၢတ်ႈၵၼ်သိုဝ်ႈသိုဝ်ႈ တေလႆႈၶဝ်ႈၸႂ်ငၢႆႈငၢႆႈ။ မႃးထႅင်ႈၶႃႈ။ ဢၼ်ၼႆႉၵေႃႈ လိူတ်ႈမီႇၼႆႉၼႆႉ ပေႃးဢွၵ်ႇသဵင်ႁႂ်ႈၶႂၢမ်းပၼ်ဢိတ်းၼိုင်ႈၶႃႈ။ ဢေႃႈ ပၼ်ႁႅင်းမႃးႁိုင်ယဝ်ႉၼႆၼေႃႈ။ ဢူဝ်းႁူဝ်း ၸႂ်ႈၶႃႈႁႃႉ ပီႈၼွင်ႉမူႇၸေႊႁဝ်းၼႆၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႈ ယိၼ်းၸူမ်းၼမ်ၼမ် လၢတ်ႈမႃးၸိူင်ႉၼႆၵေႃႈ ပဵၼ်လွင်ႈလီၶႃႈဢေႃႈ။ ၶႃႈလႆႈႁၼ်ၺႃးၼႆၶႃႈ ၼႆၵေႃႈ သမ်ႉမီးႁႅင်းၸႂ်ၼၼ်ႉၶႃႈၼႃႈၼေႃႈ။ တူၼ်ႈတီးထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶႃႈ တူၼ်ႈတီးၶႃႈ။ ယဝ်ႉၵေႃႈ မႂ်ႇသုင် ဢူးၶိူဝ်းလဵဝ်ႁဝ်းၼႆၶႃႈဢေႃႈ။ ၶႃႈ ယိၼ်းလီၸူမ်းတီႈ တွင်ႈတၵ်ႉ ယဝ်ႉၵေႃႈ လႆႈတႅမ်ႈတၢင်ႇမႃးၼႆၶႃႈၼႃႈ။ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇၶႃႈၼႆၼေႃႈ။ ပၢင်လူင် ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ၽဝၸၢတ်ႈပၢၼ်ၼၢင်း မွၵ်ႇယႃႈၼႆႉၵေႃႈ လီဢီးလူတႄႉ ၸႂ်ႈယဝ်ႉၶႃႈ။ ဢၼ်တႄႉမၼ်းၼႆႉ ၽေးၼမ်ၶႃႈၼႃႈ။ တိုၵ်ႉၶိုၵ်ႉ သရေႇၼႃႈတႃဝႃႈ သင်ဝႃႈၸိူင်ႉၼႆ ႁဝ်းၶႃႈၼႆႉၵေႃႈ ဝႃႈႁဵတ်းၵွၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈပၢႆးယူႇလီၼႆႉ ဢူဝ်းႁူဝ်း မၼ်းတိူဝ်ႉႁႅင်းၼႃႇ။ မိူဝ်ႈလဵဝ်ၼႆႉၵေႃႈ တင်းပဵၼ်ၽေးႁႅင်းဝႆႉၶႃႈၼႃႇ။ မိူဝ်ႈၵႆႈၼႆႉၵေႃႈ ယင်းတိုၵ်ႉႁၼ်ယူႇထႅင်ႈၶႃႈ။ မႂ်ႇသုင်ပီႈၸၢႆးၸၢႆးၶႃႈ ထွမ်ႇယူႇတႃႇသေႇၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးၵူတ်ႉၼေႃႈ ၼွင်ႉသၢႆမွၵ်ႇႁွမ် ဢေႃႈၶႃႈ။ သေလၢႆၼႃႇ ၼႆၶႃႈဝႃႈ။ ယဝ်ႉၵေႃႈ မႃးထႅင်ႈၵေႃႉၼိုင်ႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ လႆႈႁၼ်တူဝ်တႄႉသေ ဢေႃႈ ယိၼ်းၸူမ်းၶႃႈ။ ၵေႃႈၼၼ်ႉၼေႃႈၶႃႈ။ မၢင်ဝၼ်းၶႃႈၼႆႉၵေႃႈ တေၼႄပႃးႁၢင်ႈယူႇ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မႂ်ႇသုင်ပီႈမူဝ်ႁဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ ပဵၼ်ဝၼ်းၸၼ် ဢေႃႈ ပဵၼ်ပီႈၼွင်ႉၵူၼ်းဝၼ်းၸၼ်ၶႃႈၼေႃႈ။ ယူႇၼမ်ႉၶမ်းသေ ထွမ်ႇယူႇၶႃႈ။ ဢေႃႈၶႃႈ မိၼ်းမိၼ်းၼႆၶႃႈၼေႃႈ ပီႈၼွင်ႉၼမ်ႉၶမ်းၶႃႈ။ ယဝ်ႉၵေႃႈ ၶိူဝ်းၶိူဝ်း မႂ်ႇသုင်ၶႃႈ တိုၵ်ႉလႆႈႁၼ်တူဝ်သၢႆမွၵ်ႇႁွမ်မိူဝ်ႈလဵဝ်ၶႃႈ။ ဢေႃႈ ၼၼ်ႉၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးလႃႈဝီး တွင်ႈတၵ်ႉမႃးဝႃႈ ၵူၼ်းဢၼ်ၵိူတ်ႇမႃးႁိုင်ယဝ်ႉ ၸိူင်ႉၵူဝ်ၸၢႆးၸၢႆးလူး ၸွင်ႇမေႃတွၵ်ႇယူႇၶႃႈႁိုဝ်။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ။ ဢၼ်ၶႃႈသၢႆမွၵ်ႇႁွမ်မႃးဢၢၼ်ႇၼႄၼႆႉတႄႉၵေႃႈ ၶႃႈၵႂႃႇဢဝ်တီႈမေႃလူၶဝ် ပိူၼ်ႈတွၵ်ႇဝႆႉသေၵေႃႈ လႆႈပိုင်ႈဢိင်သေ ဢဝ်မႃးသိုပ်ႇဢၢၼ်ႇၼႆၶႃႈၼႃႇ။ ဢၼ်ၶႂ်ႈလၢတ်ႈတႄႉၵေႃႈ ၶႃႈဢမ်ႇၸႂ်ႈမေႃလူၶႃႈ ၶႃႈတေဢမ်ႇမေႃတွၵ်ႇဢီႈသင်ၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးၶၢႆႇဝိၼ်းႁဝ်း မႅၼ်ႈႁဝ်းၵူၼ်းဝၼ်းပုတ်ႉယဝ်ႉဝႃႈ။ ဢေႃႈ ၸႂ်ႈၶႃႈ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ၶၢဝ်းတၢင်း 15 ဝၼ်းၶႃႈၼေႃႈ။ ပေႃးဝႃႈ 15 ဝၼ်းၵေႃႈ မၼ်းလႅၵ်ႈလၢႆႈ ၵဵဝ်ႇၸႃႇတႃႇႁဝ်းၼႆႉ မၼ်းလႅၵ်ႈလၢႆႈတႄႉတႄႉၶႃႈ။ မိူၼ်ၸိူင်ႉၼင်ႇ ၵူႈဝၼ်းၼႆႉ လီၼႃႇၼႆၶႃႈၼေႃႈ ႁဝ်းၵေႃႈႁဵတ်းလီ ႁဵတ်းလီ ပေႃးႁဝ်းႁဵတ်းလီတႄႉၼႆ ၵဵဝ်ႇၸႃႇတႃႇႁဝ်းၵေႃႈ တေလီၵႂႃႇတိၵ်းတိၵ်း ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ပီႈၸၢႆးမႅတ်ႈဢူး ဝႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် တီႈဝဵင်းလၢႆးၶႃႈ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယူႇမိူင်းပဵင်းသေ ထွမ်ႇယူႇၶႃႈ။ ဢေႃႈၶႃႈ ႁဝ်းပဵၼ်ၵူၼ်းသုၵ်း ဢေႃႈ ပဵၼ်ၵူၼ်းဝၼ်းသုၵ်းၶႃႈၼေႃႈ ပီႈမိူင်းႁဝ်း ဢေႃႈ ပဵၼ်ၵူၼ်းဝၼ်းသုၵ်း ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်တႄႉတႄႉ ဢေႃႈ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၼႃႈလီႁၵ်ႉတီႈသုတ်းဝႃႈ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ ပၢၼ်းပၢၼ်း ယဝ်ႉၵေႃႈ ယုၼ်ႉယုၼ်ႉ ယဝ်ႉၵေႃႈ မႃးထႅင်ႈ ဝိၵူဝ်ႇၼႆႉ ယူႇၵဵင်းမႆႇ ႁႂ်ႈထွမ်ႇယူႇၶႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၸၢႆးသၢၼ်းယုတ်ႉၼႆႉၼေႃႈ ၸၢႆးၸၢမ်ႇယုတ်ႉၼႆႉၼေႃႈ ၵေႃႈဢွၵ်ႇသဵင်ၽိတ်းၶႃႈ ပၼ်ႁႅင်း ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ လႃႉယူဝ်းၼႆႉၼေႃႈ ၸႂ်ႈယဝ်ႉၶႃႈ ၵူၼ်းဢၼ်ဢမ်ႇလီၼႆႉ ပေႃးဝႃႈႁဵတ်းဢမ်ႇလီၵေႃႈ တိုၼ်းၺႃးဢမ်ႇလီၵူၺ်း။ မႅၼ်ႈယဝ်ႉၶႃႈ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼႆႉ မၼ်းတိုၼ်းသိုဝ်ႈယူႇၼႆၶႃႈၼေႃႈ ႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၵူၺ်းၼႆၶႃႈ။ လီလႅင်ၸႂ်ၸွမ်းမိူင်းတႆး လီလႅင်ၸႂ်ၸွမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶမ်းသႃႇၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၸၢႆး မႂ်ႇသုင်ၵၢင်ဝၼ်း ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈ မိူဝ်ႈလဵဝ်ၵေႃႈ မၼ်းပဵၼ်ၵၢင်ဝၼ်းလၢႆးယဝ်ႉၶႃႈၼေႃႈ။ မႃးထႅင်ႈၶႃႈၼေႃႈ ၶဝ်လဵင်ႉလဝ်ႈႁႂ်ႈပိူၼ်ႈမဝ်းၼႆႉ ၶဝ်ႁဵတ်းႁိုဝ် ႁတ်းဝႃႈပိူၼ်ႈတဵမ်ၸႂ်ၼႆၼေႃႈ။ ၼၼ်ႉယဝ်ႉ လီလႆႈၾၢင်ႉတႄႉတႄႉၼႆၶႃႈၼႃႇ။ လၢတ်ႈပႃးတီႈမိူင်းမၼ်းပႃးလီလီၼႆ ဢေႃႈၶႃႈ ပီႈၶျႃႇလီႇႁဝ်း ၶျႃႇလီႇႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႂ်းတွၼ်ႈၼႆႉၶႃႈၼႆႉၵေႃႈ ၶိုၼ်းလၢတ်ႈပၼ်ႁူဝ်ယွႆႈယႅမ်ႈမၼ်းယဝ်ႉၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈတီႈၸႄႈမိူင်းၶၢင်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်မီးၵူၼ်းႁူႉသဵင်ႈသၢႆၸႂ်ပၢႆၼၼ်ႉတႄႉၵေႃႈ ပဵၼ်တီႈၼွၵ်ႈမိူင်းၶႃႈၼေႃႈ ပဵၼ်တီႈမိူင်းၼႆႇၵျီးရီးယႃး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇႁပ်ႉတူၺ်း တဵၵ်းလၢႆႉတဵၵ်းသျႄးပၼ်ၸိူင်ႉၼႆ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။